မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၶၢဝ်ႇၶိုၵ်ႉတွၼ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ မိူဝ်ႈၵၢင်ၼႂ်ၵေႃႈ လႆႈဝႃႈၶၢဝ်ႇၼမ်တႄႉတႄႉၼႆၶႃႈၼေႃႈ။ ဢၼ်ပဵၼ်ၶၢဝ်ႇလိုဝ်းလင်တႄႉၵေႃႈ တေမီး တပ်ႉသိုၵ်းယၢင်းၵေႃႇတူႇလႄႇၼႆၶႃႈၼႃႈ၊ တပ်ႉၸုမ်း KTLA ၶဝ် လႆႈယွၼ်းၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇသေ ၵေႃႇတင်ႈမႃးၸိုင်ႈမိူင်းမႂ်ႇမႂ်ႇ ဢၼ်ႁွင်ႉဝႃႈၸိုင်ႈမိူင်းၵေႃႇတူႇလႄႇ၊ ပွတ်းဝဵၼ်းတၢင်းမၢၼ်ႈၵေႃႈႁွင်ႉဝႃႈ ၵေႃႇတူႇလႄႇ သမ္မတ နိုင်ငံတော် ဝႃႈၼႆတီႈၶႃႈၼေႃႈ။ ပူၼ်ႉမႃးၼႂ်းဝၼ်းထီႉ 5 လိူၼ်ထူၼ်ႈ 1 ၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸၢဝ်းၶိူဝ်းယၢင်းၽိူၵ်ႇ ဝၼ်းလွတ်ႈလႅဝ်းၶဝ် ၶွပ်ႈၶူပ်ႇတဵမ် 78 ပီၼႆၶႃႈၼႃႈ၊ ၶဝ်ၵေႃႈလႆႈပိုၼ်ၽၢဝ်ႇၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇလိုဝ်းလင် ဢမ်ႇယဝ်ႉဝၢႆးတင်းဝၼ်း။ လွင်ႈၼႆႉၶႃႈၵေႃႈလႆႈလူၵႂႃႇပၼ်ယဝ်ႉမိူဝ်ႈၸဝ်ႉ ၵူၺ်းၵႃႈဝႃႈ ယွၼ်းမႃးလိုမ်းပၼ်ထႅင်ႈဢိတ်းၼိုင်ႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶႃႈ ယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း မႃးလူပၼ်ပီႈၼွင်ႉၶဝ်ၽွင်ႈၶႃႈ။ ယွၼ်းၼွမ်းၶႃႈ ႁူဝ်ပဝ်ႈမႂ်ႇမိူင်းဢႃႇသီႇယၼ်ႇ တိုၵ်းသူၼ်းၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ထႅင်ႈဝႃႈ ႁႂ်ႈၽေႃႇၼမ်ႉၼႄတူဝ်ၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈၼၼ်ႉဝႃႈၼႆ။ ၼႂ်းပီ 2026 ၼႆႉ ၸွမ်ၸိုင်ႈမိူင်းၾိလိပ်ႉပိၼ်း မႃႇၵူဝ်ႇ ၸူႇၼီႇယႃႇ ႁပ်ႉပဵၼ်ႁူဝ်ပဝ်ႈမႂ်ႇဢႃႇသီႇယၼ်ႇ။ မိူဝ်ႈတၢင်းၼႆႉ ပိူၼ်ႈပဵၼ်ၸွမ်ၽွင်းလူင်မိူင်းမလေးသျႃးၶႃႈၼႃႈ ပဵၼ်ႁူဝ်ပဝ်ႈ။ ၵမ်းၼႆႉ လႅၵ်ႈလၢႆႈမႃးပဵၼ်ၸွမ်ၸိုင်ႈမိူင်းၾိလိပ်ႉပိၼ်းၼႆၶႃႈၼေႃႈ တႄႇဢဝ် 2026 ၼႆႉၶႃႈၼႃႈ။ တႃႇတေၶဝ်ႈဢွၵ်ႇဢုပ်ႇဢူဝ်းသိုၵ်းမၢၼ်ႈသမ်ႉ ႁႂ်ႈၽွင်းလူင်ၵၢၼ်ၼွၵ်ႈမိူင်း မိူင်းၾိလိပ်ႉပိၼ်း ၼၢင်းထႄႇရေႇသႃႇ ရႃႇသႃႇရူဝ်ႇ ႁပ်ႉႁဵတ်းပဵၼ်ၽွင်းတၢင်ဢႃႇသီႇယၼ်ႇ ၵဵဝ်ႇၵပ်းလူၺ်ႈမိူင်းမၢၼ်ႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 1 မိူဝ်ႈဝႃးၼႆႉ ၽွင်းတၢင်ဢႃႇသီႇယၼ်ႇ ၵဵဝ်ႇၵပ်းမိူင်းမၢၼ်ႈ ႁူပ်ႉထူပ်းတင်းၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ တီႈၼေႇပျီႇတေႃႇ။ သိုၵ်းမၢၼ်ႈႁၢႆးငၢၼ်းၼႄလွင်ႈပၢင်လိူၵ်ႈတင်ႈမိူင်းမၢၼ်ႈ။ ၼၢင်းထႄႇရေႇသႃႇ ဢုပ်ႇဢူဝ်းလၢတ်ႈၵႂႃႇ တႃႇႁႂ်ႈသိုၵ်းမၢၼ်ႈၽေႃႇၼမ်ႉၽေႃႇတူဝ် ၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းၾိလိပ်ႉပိၼ်း လၢတ်ႈဝႃႈ တႃႇတေၵႄႈလိတ်ႈပၼ်ႁႃ လွင်ႈၵပ်းၵိၼ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ တေသိုပ်ႇႁဵတ်းသၢင်ႈၽေႃႇၼမ်ႉၼႄတူဝ်ၵႂႃႇ ၸွမ်းၼင်ႇၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈမီးဝႆႉၼၼ်ႉဝႃႈၼႆ။ မိၼ်းဢွင်ႇလၢႆႇ တႄႉဢုပ်ႇဢူဝ်းလၢတ်ႈၼႄလွင်ႈလႆႈၸတ်းႁဵတ်းပၢင်လိူၵ်ႈတင်ႈပွၵ်ႈၵမ်းၼိုင်ႈ လႄႈ လွင်ႈႁၢင်ႈႁႅၼ်းဝႆႉ တႃႇတေၸတ်းႁဵတ်းထႅင်ႈပၢင်လိူၵ်ႈတင်ႈပွၵ်ႈၵမ်းသွင် လႄႈ ၵမ်းသၢမ်။ လိူဝ်ၼၼ်ႉ ၼင်ႇၶေႃႈဢၢင်ႈထႅင်ႈဝႃႈ ၼႄၶေႃႈဢၢင်ႈထႅင်ႈဝႃႈ မိူဝ်ႈပၢင်လိူၵ်ႈတင်ႈ 2020 ၼၼ်ႉ ယွၼ်ႉဢမ်ႇမီးလွင်ႈပူင်ႇသႂ်လႄႈ တပ်ႉသိုၵ်းၸင်ႇလႆႈယိုတ်းဢႃႇၼႃႇၸိုင်ႈမိူင်းဝႃႈၼႆ။ တီႈၼႆႈၼႆႉ လွင်ႈပူင်ႇသႂ်ဢၼ်ဝႃႈၼႆႉၵေႃႈ ပီႈၼွင်ႉၶဝ်ပွင်ႇၶႃႈ ယွၼ်းၸိမ်ႈဢိတ်းၼိုင်ႈ မၼ်းမီးလွင်ႈထၢင်ႇၸႅင်ႈ မၼ်းမီးလွင်ႈၸႅင်ႈႁႅင်း ၸႅင်ႈလႅင်းၼႆၶႃႈၼေႃႈ။ မၼ်းလႆႈႁူႉၸွမ်းလီလီ။ ၵႂၢမ်းတႆးႁဝ်းၶႃႈၵေႃႈ မၼ်းမီးလၢႆမဵဝ်းၼႆၶႃႈၼႃႇ။ ၼၼ်ႉၵေႃႈ ၶႃႈယွၼ်း ၵမ်းၼႆႉၶႃႈ မႃးထွမ်ႇတူၺ်းၶၢဝ်ႇၶမ်းသၢင်ႈငၢဝ်းၶႃႈ။ မီးမႃးထႅင်ႈ ၽူႈမီးပုၼ်ႈၽွၼ်း ၽၢႆႇပႂ်ႉတူၺ်းလူတ်ႉၵႃး ၵူတ်ႇထတ်းလူတ်ႉၵႃးၶဝ်ၼႆႉၵေႃႈ တီႉၺွပ်းလူတ်ႉၶိူင်ႈဢၼ်ဢမ်ႇမီးဝႂ်ထႅင်ႈဝႃႈၼႆၶႃႈ။ ၼႂ်းဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ငဝ်ႈၸိုင်ႈလူင်မိူင်းတႆးဝႃႈၼႆၶႃႈ။ ၼႂ်းဝၼ်းထီႉ 6 တႄႇဢဝ်ၵၢင်ၼႂ်မႃး မိူဝ်ႈဝႃးၼႆႉ ႁိမ်းႁူင်းယႃမျၢတ်ႈတေႃႇဝိၼ်ႇလႄႈသင် ၼိူဝ်သဵၼ်ႈတၢင်းလူင် မိူင်းလၢၼ်ႉၼႆၶႃႈၼေႃႈ ၶဝ်ႁွင်ႉ ၼိူဝ်သဵၼ်ႈတၢင်းလူင် ၸိူဝ်းၼၼ်ႉလႄႈသင် ၽၢႆႇပလိၵ်ႈႁၢၼ် ပႂ်ႉထတ်းလူတ်ႉၵႃးၶဝ် ပႂ်ႉတီႉၺွပ်းလူတ်ႉၶိူင်ႈလူတ်ႉၵႃး ဢၼ်ဢမ်ႇမီးဝႂ်ၸိူဝ်းၼၼ်ႉ ႁၢဝ်ႈႁႅင်းႁႅင်းဝႃႈၼႆၶႃႈ။ မိူဝ်ႈဝႃးၼႆႉ ပႃးမၢၵ်ႇႁူ ဢမ်ႇပႃးမၢၵ်ႇႁူၵေႃႈ ၺွပ်းမူတ်းမူတ်းဝႃႈၼႆၶႃႈၼေႃႈ။ ၸႅတ်ႈထတ်းတူၺ်းဝႃႈ ၸွင်ႇမီးဝတ်းဝႂ် ဝႂ်ၶပ်းၶီႇ ဝႂ်ႁေႃႈလူတ်ႉလႄႈသင် လၢႆႇသဵၼ်ႇလူတ်ႉလႄႈသင် ၸိူဝ်းၼႆႉ ၸႅတ်ႈထတ်းႁၢဝ်ႈႁႅင်းၼႆၶႃႈ။ ၼႆႉၵေႃႈ ပီႈၼွင်ႉၶဝ် ၾၢင်ႉထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၺႃးၵႂႃႇၼႆၸိုင် လူတ်ႉၶိူင်ႈတူဝ်ၵဝ်ႇၼႆႉ ဢမ်ႇလႆႈသႂ်ႇဝႆႉ တေလႆႈဝႃႈ ပၢႆႉလူတ်ႉမၼ်းၼႆၶႃႈၼႃႇ၊ ဢမ်ႇလႆႈသႂ်ႇဝႆႉၼၼ်ႉ ပတ်ႉပျႃးမၼ်း ၶဝ်ဝႃႈၼၼ်ႉ ယွၼ်းပဵၼ် 500,000 ၸိူဝ်းၼႆႉၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶၢဝ်ႇ VOM ၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ယင်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းၼႂ်းၸႄႈဝဵင်းတယႅတ်ႉၼႆၶႃႈၼေႃႈ၊ တယႅတ်ႉမြို့ၼႆၶႃႈၼေႃႈ၊ တိူင်းမၵူၺ်းၼႆၶႃႈၼႃႇ။ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းႁေ ယဝ်ႉၵေႃႈ မီးလွင်ႈၶဵင်ႈၶႅင်တေႃႇၵၼ်ထႅင်ႈ ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 24 လိူၼ်တီႇသႅမ်ႇပႃႇ ပီ 2025 တေႃႇထိုင် ဝၼ်းထီႉ 6 လိူၼ်ၸၼ်ႇၼဝႃႇရီႇ ပူၼ်ႉမႃး ၶၢဝ်းတၢင်း 14 ဝၼ်းၼႆၶႃႈၼႃႇ။ ပၢင်တိုၵ်းၼႆႉ ပဵၼ်ၵႂႃႇတီႈၸႄႈဝဵင်းတယႅတ်ႉ တိူင်းမၵူၺ်းၼႆႉ။ ဝၢႆးႁဵတ်းၼၼ်ႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၶဝ်ႈမႃးႁေၵေႃႈ မႃးႁဵတ်းလွင်ႈၽဵဝ်ႈလၢင်ႉၽဵဝ်ႈသိမ်း ႁဵတ်းလွင်ႈ တေလႆႈဝႃႈ ပေႃးပၢင်တိုၵ်းယဝ်ႉၵေႃႈ တေလႆႈၸႅတ်ႈတူၺ်းၼၼ်ႉၶႃႈၼႃႇ ဝႃႈမၼ်းမီးသင်ပဵၼ်သင်လၢႆလၢႆၼႆၼေႃႈ။ ၶၢဝ်းတၢင်းႁိုင်ၵႂႃႇ 14 ဝၼ်း။ ၵူၺ်းၵႃႈဝႃႈ ယင်းတိုၵ်ႉသိုပ်ႇၶဵင်ႈၶႅင်ဝႆႉ ပႆႇယွၼ်ႇယွမ်း ၸၢင်ႈပဵၼ်လႆႈပၢင်တိုၵ်းထႅင်ႈ ဝႃႈၼႆၶႃႈ။ ယဝ်ႉၵေႃႈ မႃးထွမ်ႇတူၺ်းၶၢဝ်ႇ သျၢၼ်းၼိဝ်း တႅမ်ႈဝႆႉၽၢႆႇမၢၼ်ႈၶႃႈၼႃႈ တီႈၸႄႈဝဵင်းမိူင်းယွင်းၼႆၶႃႈ။ ၽၢႆႇၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈၶဝ် တေလႆႈဝႃႈ လွၵ်ႇငိုတ်ႈဝႆႉၵူၼ်းမိူင်း ႁႂ်ႈသႂ်ႇ ၶႅပ်းၵၢင်ၸႂ် ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼၼ်ႉ ဝႃႈၼႆၶႃႈ။ မိူင်းယွင်းၼႆႉ ပဵၼ်ၸႄႈဝဵင်းဝဵင်းၼိုင်ႈ ဢၼ်မီးၼႂ်းမိူင်းတႆးပွတ်းဢွၵ်ႇၶႃႈၼႃႈ။ တေပႃးၼႂ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၵႂႃႇ ၼႂ်းတွၼ်ႈသွင် ဝၼ်းထီႉ 11 လိူၼ်ထူၼ်ႈ 1 ၼႆႉၶႃႈၼေႃႈ။ တေပဵၼ်ထႅင်ႈပၢင်လိူၵ်ႈတင်ႈတွၼ်ႈသွင်ၶႃႈၼႃႈ။ ယွၼ်ႉၼၼ်လႄႈ ယၢမ်းတေႃႈလဵဝ် ၽၢႆႇၶွမ်ႇမသျိၼ်ႇသိုၵ်းမၢၼ်ႈၶဝ် တိုၵ်းသူၼ်းႁႂ်ႈၵူၼ်းမိူင်းၼၼ်ႉၶႃႈၼႃႈ လွၵ်ႇငိုတ်ႈဝႃႈ တိုၵ်ႉတေလႆႈသႂ်ႇ ၶႅပ်းၵၢင်ၸႂ်ၼႂ်းပၢင်လိူၵ်ႈတင်ႈၼႆႉ ဢမ်ႇသႂ်ႇဢမ်ႇလႆႈသင်သင်ၼၼ်ႉၼႃႇၼေႃႈ။ ၼႂ်းပၢင်လိူၵ်ႈတင်ႈတွၼ်ႈသွင် ဢၼ်တေၸတ်းႁဵတ်းၵႂႃႇၼႆႉ တေပႃးမိူင်းတႆးႁဝ်းၶႃႈ 17 ၸႄႈဝဵင်းၼႆၶႃႈ။ ၼႂ်းၼၼ်ႉၵေႃႈ ပႃးထႅင်ႈၸႄႈဝဵင်းမိူင်းယွင်းမိူင်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၵူၼ်းမိူင်းၵေႃႈ လႆႈၵူဝ်ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇၵႂႃႇသႂ်ႇ ၶႅပ်းၵၢင်ၸႂ်ပၢင်လိူၵ်ႈတင်ႈၵမ်းၼႆႉၸိုင် ဝၢႆးလင်မႃး တေပဵၼ်သင်မီးသင်ၵႂႃႇၼႆ ဢမ်ႇဝႃႈလႆႈၼၼ်ႉၶႃႈၼႃႇ။ ၶွမ်ႇမသျိၼ်ႇသိုၵ်းမၢၼ်ႈၼႆႉ ၶဝ်ၶႂ်ႈႁဵတ်းသင်ၵေႃႈ လႃႈလီႈႁဵတ်းလူင်းၵႂႃႇလႄႈ ႁဝ်းၶႃႈၵူၼ်းမိူင်းတႄႉၵေႃႈ ၵႃႈတေလႆႈၵူဝ်ၵွင်ႈၼၼ်ႉၶႃႈၼႃႇ ၵႃႈတေလႆႈႁဵတ်း။ ယဝ်ႉၵေႃႈ မီးမႃးထႅင်ႈ ပႃႇတီႇသၢင်ႇသီႈ သင်ႇၵၢင်ႉၵႄႇႁႃသဵင် ပၼ်တႃႇလႆႈၶႅပ်းၵၢင်ၸႂ်ၼမ် ဝႃႈၼႆၶႃႈ။ ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈမိူၼ်ၵၼ်။ တႆႇဝၼ်း ၶွမ်ႇမသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဢွၵ်ႇမႃး ပႃႇတီႇၵၢၼ်မိူင်း ၸိူဝ်းတေၶဝ်ႈၶႄႉသဵင် ၼႂ်းဝၼ်းပၢင်လိူၵ်ႈတင်ႈ ႁဵတ်းလွင်ႈႁူၺ်းသူၼ်း လႆႈပဵၼ်တၢင်းၵၢၼ်ယဝ်ႉၼႆၼၼ်ႉမႃးၼေႃႈ တႅၼ်းၽွင်းတၢင်ပႃႇတီႇ သူၼ်းတုမ်တႃႇပၢင်လိူၵ်ႈတင်ႈ ၼႂ်းပိုၼ်ႉတီႈလႄႈ တၢင်းဢွၼ်ႊလၢႆးသေတႃႉ ပႃႇတီႇသၢင်ႇသီႈတႄႉၵေႃႈ ဢမ်ႇလူင်းပိုၼ်ႉတီႈ ၵူၺ်းၵႃႈဝႃႈ သင်ႇႁႂ်ႈပူႇၵၢင်ႉပူႇၵႄႇၶဝ် ႁဵတ်းၵၢၼ်တႅၼ်းၶဝ် ဝႃႈၼႆၶႃႈ။ ၼႂ်းႁူဝ်ၼိုင်ႈၶႃႈ လူႁူဝ်ယွႆႈမၼ်းၼေႃႈၶႃႈၼႃႇ မၼ်းတေဢဝ်ၶၢဝ်းယၢမ်းၶႃႈၼေႃႈ။ ၵူၺ်းၵႃႈ ပႃႇတီႇသၢင်ႇသီႈတႄႉ ပႄႉဝႆႉတင်းၼမ်ၶႃႈၼႃႇ။ ဢၼ်ယဝ်ႉၵႂႃႇတွၼ်ႈၼိုင်ႈၼႆႉၶႃႈၼေႃႈ။ ၸွမ်းၼင်ႇဢၼ်ဝႃႈ ၶႅပ်းၵၢင်ၸႂ် ဢၼ်တွတ်ႈထႃႈၸိူဝ်းၼၼ်ႉ မႃးပဵၼ် 300,000 ပၢႆၼၼ်ႉလႄႈ ၶဝ်ၵေႃႈလႆႈတီႈယူႇၵႂႃႇတင်းၼမ်ၼႆၶႃႈ။ လိူဝ်ၼၼ်ႉ ႁဝ်းၵေႃႈမႃးတူၺ်းၶၢဝ်ႇၼွၵ်ႈမိူင်းၽွင်ႈၶႃႈ။ တီႈမိူင်းၾိလိပ်ႉပိၼ်းၼႆၶႃႈၼႃႇ ဢိင်သၼ်ႇႁၢဝ်ႈႁႅင်းၵႂႃႇထႅင်ႈၵမ်းၼိုင်ႈ တၢင်ႉႁႅင်းမီးထိုင် 6.7 မႅၵ်ႉၼီႇၸုတ်ႉ ဝႃႈၼႆၶႃႈၼေႃႈ။ ပဵၼ်ၵႂႃႇတီႈၸႄႈဝဵင်းပႃႇၵူႇလိၼ်ႇၼႆၶႃႈၼႃႇ ယၢၼ်ၵႆၵၼ်တင်းဝဵင်း 68 ၵီႇလူဝ်ႇမီႇတႃႇ တၢင်းလိုၵ်ႉတႂ်ႈလိၼ် 10 ၵီႇလူဝ်ႇမီႇတႃႇ တၢင်ႉႁႅင်း ႁႅင်းသၼ်ႇဝႆ ဢိင်သၼ်ႇတႄႉၵေႃႈ မီးၵႂႃႇ 6.7 မႅၵ်ႉၼီႇၸုတ်ႉ ဝႃႈၼႆၶႃႈ။ ၼႆႉၵေႃႈ ၽၢႆႇတႅၵ်ႈတူၺ်းႁႅင်းသၼ်ႇလိၼ် မိူင်းဢမေႇရိၵၢၼ်ႇ ပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼေႃႈ။ ၵူၺ်းၵႃႈ လွင်ႈလူႉသုမ်း လွင်ႈလူႉတၢႆတႄႉၵေႃႈ ႁဝ်းၶႃႈဢမ်ႇပႆႇလႆႈႁူႉႁူဝ်ယွႆႈမၼ်း ၵမ်ႈၽွင်ႈတႄႉဝႃႈ မၼ်းဢမ်ႇထိုင်ႁၢဝ်ႈႁႅင်း မိူၼ်ပွၵ်ႈၵမ်းပူၼ်ႉ ထိုင်တီႈလႆႈမီးၵူၼ်းလူႉတၢႆ ဝႃႈၼႆၶႃႈ။ လိူဝ်ၼၼ်ႉၵေႃႈ မီးမႃးထႅင်ႈၶၢဝ်ႇ ၼႂ်းမိူင်းၸႄႈဝဵင်းတူၼ်ႈတီးမိူၼ်ၵၼ် လၢတ်ႈမႃးဝႃႈ ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ဢၼ်ၸတ်းၵၢၼ်မိူင်းတႆးၶႃႈၼႃႇ လူင်ပွင်ၸိုင်ႈမိူင်းတႆး ဢွၵ်ႇမႃးၶေႃႈၸီႉသင်ႇ ႁႂ်ႈၵူၼ်းၸိူဝ်းဢၼ်မႃးၽုၺ်ႇႁၢၼ်ႉႁိမ်းႁွမ်း ပၢင်လဵၼ်ႈဢဵၼ်ႁႅင်းၶႃႈၼႃႇ ၸႄႈမိူင်းတႆးၼၼ်ႉၶႃႈၼေႃႈ ဢၼ်ၽၢႆႇမၢၼ်ႈႁွင်ႉဝႃႈ ပီႇၼႄႇ ဢၵသႃးၵုၼ်းၶႃႈၼႃႇ ႁဝ်းၶႃႈဝႃႈ ပိၼ်ႇဝႃႈ ပၢင်လဵၼ်ႈဢဵၼ်ႁႅင်း ၸႄႈမိူင်းတႆး ႁိမ်းႁွမ်းၸိူဝ်းၼၼ်ႉ ၶဝ်တေမႃးႁဵတ်းသင်ထႅင်ႈ ဢမ်ႇႁူႉၼႆၶႃႈၼေႃႈ။ ယၢမ်းတေႃႈလဵဝ်တႄႉၵေႃႈ ၽၢႆႇလူင်ပွင်ၸိုင်ႈမိူင်းတႆးၶႃႈ ဢွၵ်ႇမႃးပၼ်ၾၢင်ႉၵူၼ်းၸိူဝ်းဢၼ်မႃးၽုၺ်ႇႁၢၼ်ႉ ၽုၺ်ႇၶၢႆၶွင် ႁိမ်းႁွမ်းၸိူဝ်းၼၼ်ႉဢွၵ်ႇ တေလႆႈၶၢႆႉပၼ်ၶဝ်ၼၼ်ႉၶႃႈၼႃႇ ပဵၼ်ပွၵ်ႈၵမ်းသွင်ယဝ်ႉ ဝႃႈၼႆၶႃႈၼေႃႈ။ မႃးပၼ်ၾၢင်ႉၼႆႉ တီႈၼၼ်ႈတႄႉၵေႃႈ တေလႆႈဝႃႈ တေမီးဝႆႉယူႇလၢႆဢၼ်လၢႆမဵဝ်းၼႆၶႃႈၼေႃႈ။ မီးတင်းၶၢႆၶူဝ်းႁႃႉ ဢီႈသင်ႁႃႉ မီးတင်း တႃႇလုၵ်ႈဢွၼ်ႇလုၺ်းၼမ်ႉလႂ်သင်လႂ် ၸိူဝ်းၼႆႉၼႆၶႃႈၼႃႇ။ ၵူၼ်းပီႈၼွင်ႉၸဝ်ႈႁၢၼ်ႉၵမ်ႈၽွင်ႈတႄႉၵေႃႈ ပိူၼ်ႈလႆႈလူင်းတိုၼ်းဝႆႉၼၼ်ႉၼႃႇ ၶႃႈၼႆႉ ၶႃႈၶၢတ်ႈဝႆႉႁွင်ႈၸဵတ်းႁွင်ႈႁေၶၢႆ ၶႅၵ်ႇၵေႃႈမီးယဝ်ႉ ၽူႈပၼ်ႁႅင်းၵေႃႈမီးၼၼ်ႉၶႃႈၼႃႇ။ ၶဝ်ၵေႃႈႁူႉၸၵ်းႁဝ်းလီယဝ်ႉ မႃးသိုဝ်ႉၵႂႃႇယဝ်ႉ မိူဝ်ႈလဵဝ်ပဵၼ်တီႈပဵၼ်တၢင်း ၶဝ်ႈတီႈၶဝ်ႈတၢင်း ႁဝ်းသမ်ႉတေလႆႈၵႂႃႇၶၢႆႉႁေ ၵႂႃႇႁႃထႅင်ႈတီႈမႂ်ႇမႂ်ႇၼႆႉ မၼ်းပဵၼ်လွင်ႈသဵင်ႈတႃႉလူင်ဢၼ်ၼိုင်ႈ ပဵၼ်လွင်ႈလူႉသုမ်းလူင်ဢၼ်ၼိုင်ႈ။ တေလႆႈၵႂႃႇတႄႇမႂ်ႇမႂ်ႇၼႆႉ မၼ်းငၢႆႈ မိူၼ်ၸိူင်ႉၼင်ႇဝႃႈ ၶႅၵ်ႇႁဝ်း ၽူႈပၼ်ႁႅင်းႁဝ်းၸိူဝ်းၼႆႉၵေႃႈ ၶဝ်တေၸွမ်းမႃးယူႇႁႃႉၼႆ ဢမ်ႇၸၢင်ႈဝႃႈ ဢမ်ႇမီးၽႂ်ႁပ်ႉပဝ်ႈလႆႈၼႃႇၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈသုၵ်ႉသၵ်ႉယူႇဢိတ်းၼိုင်ႈၼႃႇၶႃႈၼေႃႈ။ ၸႄႈဝဵင်းတူၼ်ႈတီး ယၢမ်းတေႃႈလဵဝ်ၼႆႉၵေႃႈ ၶၼ်ၶမ်းမိူဝ်ႈၼႆႉၶႃႈ 9,380,000 ၶႃႈၼႃႇ 1 ၵျၢပ်ႈ။ ၶၼ်ငိုၼ်းတႄႉၵေႃႈ ယင်းတိုၵ်ႉမိူၼ်ၵဝ်ႇ။ တႃႇတေၽုၺ်ႇလႆႈၵိၵ်ႉလၢၼ်ႇ ဢၼ်မီးၸွမ်းလႅၼ်လိၼ် ၼႂ်းၵႄႈမိူင်းမၢၼ်ႈလႄႈမိူင်းၶႄႇ ၵူႈတီႈၵူႈတၢင်းၼၼ်ႉ ၶွမ်ႇမသျိၼ်ႇသိုၵ်းမၢၼ်ႈလႄႈ ၽၢႆႇၶႄႇၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၼႂ်းဝၼ်းထီႉ 5 ပူၼ်ႉမႃးၼႆႉ ဝႃႈၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉ ယွၼ်ႉပိူဝ်ႈၼၼ်လႄႈ ဢမ်ႇႁိုင်ဢမ်ႇၼၢၼ်း ႁဝ်းၶႃႈတေလႆႈႁၼ်ဝႃႈ ၵိၵ်ႉလၢၼ်ႇၸိူဝ်းၼႆႉ ၸမ်ၽုၺ်ႇမႃးယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။